မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 13 2 လိူၼ် ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉ ၵူႈၵႃႈတူၺ်း ဢိင်းၵလႅၼ်ႇ ပရီးမီးယႃးလိၵ်ႈ ပွႆးၸႅၼ်ႇ 23 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ တိုၵ်ႉၵိုတ်းယူႇ သွင်ၵူႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ လိတ်ႉယူႇၼၢႆႉတႅတ်ႉ ၼႆၶႃႈၼေႃႈ ၵေႃႈသုမ်းပၼ် မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ၵႂႃႇ 0-2 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ လႆႈသွင်ၵူဝ်း တီႈ မႃႇၵတ်ႉ ရႅတ်ႉၾွတ်ႉ လႄႈတင်း ၵႃႇၼႃႇၶျူဝ်း သၢင်းၵႂႃႇ ၵေႃႉၼိုင်ႈလုၵ်ႈ ၼႆၶႃႈၼေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ ၵေႃႈဢဝ်ပေႉ ဢႅတ်ႉသတၼ်ႇဝီးလႃး ၵႂႃႇ 3-1 ၼႆၶႃႈဢေႃႈ။ လူၺ်ႈပွႆးၼႆႉၵေႃႈ မႅၼ်းၶျႅတ်ႉသတႃႇသီးတီး လႆႈသၢမ်ၵူဝ်း တီႈ ရူဝ်ႇတရီႇ လႄႈတင်း ၵုၼ်ႇတူၵၼ်ႇ ရီးယၢတ်ႉ မႃႇရႅတ်ႉ သၢင်းၵႂႃႇ ၵေႃႉၼိုင်ႈလုၵ်ႈ။ ယဝ်ႉၵေႃႈ ဢႅတ်ႉသတၼ်ႇဝီးလႃး လႆႈၼိုင်ႈၵူဝ်း တီႈ ဢူဝ်ႇလီႇ ဝႅတ်ႉၵိၼ်ႇ ၼႆၶႃႈၼေႃႈ သၢင်းၵႂႃႇ လႆႈၼိုင်ႈလုၵ်ႈၶႃႈ။ မႃးတူၺ်းၵၼ်တီႈ ၶၢၼ်ႉမၢႆၸႅၼ်ႇတရၢင်းၽွင်ႈ ၼႆၶႃႈၼေႃႈ။ ႁူဝ်ထႅဝ်ထီႉၼိုင်ႈၼၼ်ႉၵေႃႈ ပဵၼ် ဢႃႇသႄႇၼႄႇ မီးယူႇ 51 မၢႆ။ ထီႉသွင်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ မီးယူႇ 48 မၢႆ ႁၢင်ႇ ဢႃႇသႄႇၼႄႇ ထီႉၼိုင်ႈၼၼ်ႉယူႇ သၢမ်မၢႆ ၼႆၶႃႈဢေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ၼႆၶႃႈၼေႃႈ မီးယူႇ 46 မၢႆ။ ထီႉသီႇၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇယူႇၼၢႆႉတႅတ်ႉ မီးယူႇ 41 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉသီလႅင်ၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 18 ၵေႃႈပဵၼ် ဢႄႇဝႃႇတၼ်ႇ၊ ထီႉ 19 ၼၼ်ႉၵေႃႈပဵၼ် ပုတ်ႉမွၵ်ႉ AFC မီးယူႇၵေႃႉ 18 မၢႆ။ ထီႉ 20 ၼၼ်ႉၵေႃႈပဵၼ် သဝ်ႉႁႅမ်ႇတၼ်ႇ ၼႆၶႃႈၼေႃႈ မီးယူႇ 15 မၢႆ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢိူဝ်ႇလိင်း ပွၵ်ႉ ႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး သၢင်းၵႂႃႇယဝ်ႉ 25 ၵူဝ်း ၼႆၶႃႈဢေႃႈ။ ပွႆးၸႅၼ်ႇထီႉ 23 မိူဝ်ႈၼႆႉ ၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၼိုင်ႈၵူႈ ၼႆၶႃႈၼေႃႈ ၵေႃႈပဵၼ် လီႇဝႃႇပူး ၺႃးၵၼ်တင်း ဢႄႇဝႃႇတၼ်ႇ ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူႈ ဢႃႇသႄႇၼႄႇ လႄႈတင်း မႅၼ်းၶျႅတ်ႉသတႃႇသီးတီးၼၼ်ႉ တေၵႂႃႇၶႄႉၶဵင်ႇၵၼ် ၼႂ်းဝၼ်းၽတ်း ဝၼ်းထီႉ 16 2 လိူၼ် ပီ 2023 ၼႆၶႃႈၼေႃႈ။ ပွႆးၼႆႉၵေႃႈ လႆႈဝႃႈပဵၼ်ပွႆးဢၼ်ၶိုၵ်ႉၶႅမ်ႉလီတူၺ်း ၼႆၶႃႈၼေႃႈ။ ပဵၼ်ပွႆးဢၼ်တီႈတေမႃးၸီႉဝတ်ႉၵမ်သတႃႇၵၼ်ဝႃႈ ၽႂ်တေယူႇထီႉၼိုင်ႈၵၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ မႅၼ်းၶျႅတ်ႉသတႃႇသီးတီးၼၼ်ႉ ဢဝ်ပေႉ ဢႃႇသႄႇၼႄႇလႆႈၼႆၵေႃႈ မၢႆၵႂၢမ်းဝႃႈ မႅၼ်းၶျႅတ်ႉသတႃႇသီးတီးၼၼ်ႉ တေလႆႈၶိုၼ်ႈယူႇထီႉၼိုင်ႈ လူၺ်ႈၵူဝ်းလႆႈၵူဝ်းသုမ်းၼၼ်ႉ မႅၼ်းၶျႅတ်ႉသတႃႇသီးတီး လီလိူဝ်သေ ဢႃႇသႄႇၼႄႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။